မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ တေမႃးလၢတ်ႈၼႄလွင်ႈဝႃႈ ပိူဝ်ႇထူဝ်းရသပ်း မၢႆၽူင်း မၢႆၸၢၵ်ႈလၢတ်ႈ ၵူႈၵေႃႉၵူႈၵူၼ်း သင်ဝႃႈၸႂ်ႉမၢႆၸၢၵ်ႈလၢတ်ႈၼႆ ယႃႇပေႁႂ်ႈမီးသုၼ်လႃးလႃး။ ပေႃးမီးသုၼ်ၸမ်ႉ ၵဵပ်းငိုၼ်းဢမ်ႇယူႇၶႃႈ။ ပေႃးမီးသုၼ်ၼႆ မိူၼ်ၼင်ႇႁိူဝ်းႁူဝ်ႈ မိူၼ်ၼင်ႇပုင်းႁူဝ်ႈ မိူၼ်ၼင်ႇထူင်ႁူဝ်ႈ မိူၼ်ၼင်ႇထွင်းႁူဝ်ႈၶႃႈ။ ပေႃးၵေႃႉလႂ်မီးသုၼ်ၼႆ ၵဵပ်းငိုၼ်းဢမ်ႇယူႇ၊ ႁႃငိုၼ်းတင်းပီ ဢမ်ႇၵဵပ်းလႆႈ ဢမ်ႇႁွမ်လႆႈ ဢမ်ႇၸူႉလႆႈၶႃႈ။ မီးပီႈၼွင်ႉတႆးႁဝ်းလၢႆၵေႃႉ မႃးလၢတ်ႈဝႃႈ မႃးႁဵတ်းၵၢၼ်လၢႆပီယဝ်ႉ ဢမ်ႇမီးငိုၼ်းၶႃႈ ဢမ်ႇလႆႈၵဵပ်း တေႃႇတေလႆႈၵိၼ် ယူႇလွတ်ႈၵႂႃႇၵူၺ်း ဝႃႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼၼ်ႉ ၼႂ်းမၢႆၽူင်းသူၸဝ်ႈၼၼ်ႉ တူၺ်းၶႃႈလူး၊ သင်ဝႃႈမီးသုၼ်ၼႆ ၵႂႃႇသိုဝ်ႉၸႂ်ႉတီႈဢမ်ႇမီးသုၼ်ၼၼ်ႉၶႃႈ။ ပေႃးဝႃႈမီးသုၼ်ၼႆ ၵဵပ်းငိုၼ်းဢမ်ႇယူႇၶႃႈ။ ႁႃငိုၼ်းၵေႃႈ လႆႈလႆႈသဵင်ႈသဵင်ႈ လႆႈလႆႈၸၢႆႇၸၢႆႇ လႆႈလႆႈၸႂ်ႉၸႂ်ႉၵႂႃႇ ႁဵတ်းၼၼ် ပဵၼ်ဝၼ်း ပဵၼ်လိူၼ် ပဵၼ်ပီ ပူၼ်ႉၵႂႃႇၵူၺ်း ဢမ်ႇမၢၵ်ႈမီးလႆႈသေပွၵ်ႈၶႃႈ။ ပေႃးဝႃႈမီးသုၼ်ၼႆ ဢမ်ႇမီးလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၸၢၵ်ႈလၢတ်ႈတူဝ်ၵဝ်ႇၼၼ်ႉ ယႃႇပေႁႂ်ႈမီးသုၼ်လႃးလႃးၶႃႈ။ သုၼ်ၼႆႉ ၼွၵ်ႈသေၵဵပ်းငိုၼ်းဢမ်ႇယူႇယဝ်ႉ ယင်းပၼ်လွင်ႈဢမ်ႇလီထႅင်ႈ ၸၢင်ႈပဵၼ်ယေႃးၵႃႇ ၵူႈမဵဝ်းမဵဝ်းၶႃႈဢေႃႈ။ သုၼ်ၼႆႉ ဢမ်ႇလူဝ်ႇမီးၶႃႈ။ ပေႃးၸႂ်ႉမၢႆၸၢၵ်ႈလၢတ်ႈၼႆ ယႃႇပေႁႂ်ႈမီးသုၼ် ၵေႃႈလွတ်ႈၽေးၶႃႈယဝ်ႉ။ မႂ်ႇသုင်ၶႃႈ။